လႂ်ၼႆ သွၼ်လိၵ်ႈဢင်းၵိတ်ႉ ပိူၼ်ႈယိပ်းလႆႈပဵၼ်တင်ႈၵမ်ႇၽႃႇ။ ပေႃးသူဝႃႈ ၸိူင်ႉၼင်ႇလၢတ်ႈ တေယူႇၼႆၸိုင် ထုၵ်ႇမီးတႆးသုတ်းၸူဝ်ႈပၢၼ် ၵိူတ်ႇၼႂ်းတႆးမႃးႁဵတ်းသင် ဢွၼ်လုၵ်ႈတႆးလိုမ်းၶိူဝ်းပၢၼ် ဢွၼ်တႆးႁဝ်းၽိတ်းတၢင်းပႆ တႃႇပုၼ်ႈမႂ်းသိူဝ်ႁင်းၵူၺ်း တေပႅတ်ႈၶိူဝ်းႁဝ်း လုၵ်ႈမႂ်းဢၼ်တေၵိူတ်ႇ ၸိုဝ်ႈတေဝႃႈႁိုဝ်ၼၢင်း သမ်ႉပဵၼ်ၶိူဝ်းသင်ၼႆ။ ယႃႇပေလိုမ်းၸိူဝ်ႉၶိူဝ်းမႂ်းၵႂႃႇ မၢဝ်ႇပီႈ မႂ်ႇသုင် ပီႈၼွင်ႉမႃးပွႆးတၵ်ႉသဵင်ၶႃႈ။ ၶႃႈၼၢင်းတႄႉ ပဵၼ် ဒေါက်တာ ၼၢင်းထွႆးၶဵင်ႇ ပဵၼ်ပၢႆးဝူၼ်ႉၶဝ်ၶႃႈ။ ယိၼ်းၸူမ်း လႆႈမႃးမွၵ်ႇလၢတ်ႈ ၶေႃႈၵႂၢမ်းတီႈၼႂ်းပၢင်ပွႆးႁဝ်းၶႃႈၼႆႉတႄႉ ပဵၼ်ဢၼ်ယိၼ်းၸူမ်းတႄႉတႄႉၶႃႈ။ ၵပ်းၵၢႆႇလွင်ႈတၢင်း ၸၢဝ်းၶိူဝ်းတႆးႁဝ်းၶႃႈ ၶႃႈၼၢင်း မီးႁႅင်းၸႂ် လႆႈႁဵၼ်းမႃးယူႇ တေႃႇမိူဝ်ႈလဵဝ်ၼႆႉၶႃႈဢေႃႈ။ မိူဝ်ႈၽွင်းမီးယူႇတီႈတႃႈၵုင်ႈၵေႃႈ လႆႈႁဵတ်းႁူဝ်ပဝ်ႈလူင်မႃးၶႃႈ။ ၶႃႈၼႆႉ ၽႅဝ်တီႈၵႃႈၼႆႈ ၽႅဝ်မိူဝ်ႈလဵဝ်ၼႆႉ ႁဵတ်းၵၢၼ်တႆးမိူဝ်ႈလဵဝ်ၵေႃႈ ဢမ်ႇၸႂ်ႈၶႃႈ။ ၽႅဝ်တီႈလႂ်ၵေႃႈ ထၢမ်းၵၢၼ်တီႈလႂ်ၵေႃႈ ဝႆႉၸႂ်တႆးလႄႈၼႆႉ ႁဵတ်းမႃးၵၢၼ်တႆးၼႆႉ တေႃႇထိုင်ဝၼ်းတေႃႈလဵဝ်ၼႆႉၶႃႈယဝ်ႉ။ ပေႃးတေဝႃႈ ၸိူဝ်ႉၶိူဝ်းၼိုင်ႈဢၼ်ၼႆႉ ၼင်ႇႁိုဝ်တေလႆႈ ႁိူဝ်ႈႁိူင်းပိူင်းသႂ်ၼႆႉၶႃႈ လိၵ်ႈလၢႆးၼႆႉ ပဵၼ်ဢၼ်လမ်ႇလွင်ႈတႄႉတႄႉၶႃႈယဝ်ႉ။ ဢမ်ႇႁူႉလိၵ်ႈၼင်ႇတႃမွတ်ႇ ဢမ်ႇမေႃလိၵ်ႈၼင်ႇတႃတၼ် ဢၼ်ၼႆႉဝႃႈ ၼႆႉပဵၼ်တႆး ၵႂၢမ်းတႆးႁဝ်းၶႃႈၼေႃႈ။ ယွၼ်ႉလၢႆ လုၵ်ႈႁဵၼ်းတႆးႁဝ်းၶႃႈၼႆႉ လၢႆးႁဝ်းၶႃႈၼေႃႈ တေလႆႈႁပ်ႉဢိၼ်ႇၼႄႁဝ်း တေလႆႈထိင်းၸိူဝ်ႉၶိူဝ်းႁဝ်း။ သင်ၸိူဝ်ႉဝႃႈ ႁဝ်းၶႃႈတင်းမူတ်း ဢမ်ႇၶတ်းၸႂ်ႁေၼႆလႄႈ လိၵ်ႈလၢႆးႁဝ်းၵေႃႈ တေႁၢႆၵႂႃႇ၊ ၵူၼ်းႁဝ်းၶႃႈ ၸိူဝ်ႉၶိူဝ်းႁဝ်းၶႃႈၵေႃႈ တေတႅၵ်ႇယၢႆႈၵႂႃႇဢေႃႈ။